မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶႃႈ။ ၼႆႉၵေႃႈ ၵေႃႉပဵၼ်ပေႃႈပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼႃႇ တၢင်ႇလုၵ်ႈၸေးလုၵ်ႈသေၵေႃႈ ႁေႃႈလူတ်ႉၶိူင်ႈၼႆႁေ ဢဝ်လုၵ်ႈၼႆႉတူၵ်းလူတ်ႉၶႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 6 ပီ 2025 ၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆ ၸိူင်ႉၼႆၶႃႈဢေႃႈ။ ယူႇတီႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈမိူင်းၼၶွၼ်းပထူမ် လႆႈႁပ်ႉတိူင်ႇလၢတ်ႈဝႃႈ လႆႈပဵၼ်ၽေးၵိုင်ႉၵၢင်ႉ တီႈၼိူဝ်သဵၼ်ႈတၢင်း ဢၼ်မီးၸိုဝ်ႈဝႃႈ ဝိၼ်ၽတ်ႉထၼႃႇ မူႇတီႈ 9 ဢိူင်ႇမေႃႇၽြပ်း ၸႄႈဝဵင်းမိူင်းၼၶွၼ်းပထူမ် ယဝ်ႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်လုၵ်ႈဢွၼ်ႇယိင်း ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢႃႇယုလႆႈ 14 လိူၼ် ဢမ်ႇၼၼ်ၵေႃႈ 1 ပီပၢႆ 2 လိူၼ်ၶႃႈၼေႃႈ လူႉသဵင်ႈသၢႆၸႂ်ဝႆႉယူႇၵၢင်တၢင်း ႁဵတ်းၸိူင်ႉၼႆၶႃႈ။ တီႈၵွၵ်းႁူဝ်ဝႃႈသင်ဝႃႈၸိူင်ႉၼႆၵေႃႈ သမ်ႉပေႃးတႅၵ်ႇဝႆႉ မၢၵ်ႇမီႈမၢၵ်ႇမိူဝ်ႈလူင်ဝႆႉ ႁဵတ်းၼႆၶႃႈဢေႃႈ။ ႁိမ်းႁွမ်းၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ်လူတ်ႉၶိူင်ႈ ယဝ်ႉၵေႃႈ ႁူပ်ႉၺႃးၵေႃႉပဵၼ်ပေႃႈ ၸိုဝ်ႈႁွင်ႉဝႃႈ ၸၢႆးလူႇ ၼႆၶႃႈၼႃႇ။ မၼ်းၸၢႆးၼၼ်ႉတႄႉၵေႃႈ ဢဝ်လုၵ်ႈသၢဝ်ၼႆႉၸေး ယဝ်ႉၵေႃႈ ႁေႃႈလူတ်ႉၶိူင်ႈမႃး ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ႁၢမ်ႈလုၵ်ႈဢွၼ်ႇၼႆႉတူၵ်းၵႂႃႇၶႃႈ၊ ႁၢမ်ႈမီးၵႃးမႃးတၢင်းလင် ၵႃးၼႆႉၵေႃႈ မႃးယဵပ်ႇသႂ်ႇလုၵ်ႈဢွၼ်ႇၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတွင်ႈထၢမ် ဢၼ်ပဵၼ်ၵူၼ်းႁေႃႈၵႃးၶႃႈၼေႃႈ။ ၵူၼ်းႁေႃႈၵႃးၼၼ်ႉ ၶဝ်ၼႆႉၵေႃႈလၢတ်ႈဝႃႈ ၼႂ်းဝၼ်းၼၼ်ႉၼၼ်ႉၼႆႉ ၶဝ်ၵေႃႈႁေႃႈၵႃးမႃးၸွမ်းသဵၼ်ႈတၢင်းသၢႆတၢင်း တေၵႂႃႇလွင်ႈၵၢၼ်လွင်ႈငၢၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈမႃးထိုင်တီႈၼၼ်ႈသမ်ႉၼႆ မိူၼ်ၸိူင်ႉဝႃႈ ၵႃးၶဝ်ၼႆႉ ယဵပ်ႇၺႃးဢီႈသင်ႁေမဵဝ်းမဵဝ်း ႁဵတ်းၼႆၵႂႃႇ။ ၵမ်းၼႆႉၵေႃႈ လႆႈၵိုတ်း ယဝ်ႉၵေႃႈ လူင်းတူၺ်း၊ ၽိူဝ်ႇဝႃႈလူင်းတူၺ်းၼႆၵေႃႈ လႆႈႁူပ်ႉထူပ်းႁၼ်ပဵၼ်လုၵ်ႈဢွၼ်ႇၼႆသေ လုၵ်ႈဢွၼ်ႇၼၼ်ႉၵေႃႈ သဵင်ႈသၢႆၸႂ်ၵႂႃႇယဝ်ႉၼႆႁေလႄႈ ၵူၼ်းႁေႃႈၵႃးၼၼ်ႉၵေႃႈ တူၵ်းဢူၵ်းတူၵ်းၸႂ် ပဵၼ်ၸႂ်ၶေႃးဢမ်ႇလီတႄႉတႄႉဝႃႈဝႃႈၼၼ်ႉၼႃႇၼေႃႈ။ မၼ်းဝႃႈလွင်ႈၸိူင်ႉၼႆၼႆႉ ၵေႃႈဢမ်ႇၶႂ်ႈႁႂ်ႈၵိူတ်ႇၶိုၼ်ႈပဵၼ်ၼၼ်ႉၶႃႈၼႃႇၼႆ။ ၶဝ်ၼႆႉၵေႃႈ ပဵၼ်ၵူၼ်းတီႈမီးလုၵ်ႈဢွၼ်ႇလဵၵ်ႉမိူၼ်ၵၼ် ၸိူင်ႉၼႆၶႃႈဢေႃႈ။ လႄႈ ၵႃးၶဝ်ၼၼ်ႉၵေႃႈ မီး ၶဝ်ႁွင်ႉဝႃႈ မီးပၵၼ်ၶႃႈၼေႃႈ၊ မီးဢၼ်ႁပ်ႉႁွင်းဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈ။ ဢၼ်ပဵၼ်ၸၢႆးလူႇၶႃႈၼေႃႈ၊ တၢင်းထႆးၶဝ်တေတႅမ်ႈဝႃႈ ၼၢႆးၶျၢႆးလူႇၼႆၶႃႈဝႃႈ၊ ပေႃးထွမ်ႇတူၺ်းၸိုဝ်ႈတႄႉလႄႈ တေပဵၼ်တႆးၶႃႈၼႃႇ။ ပဵၼ်ၵူၼ်းႁဵတ်းၵၢၼ်ၶႃႈ၊ ယူႇသဝ်းဝႆႉယူႇတီႈမူႇတီႈ 5 ဢိူင်ႇၼၶွၼ်းပထူမ်။ မၼ်းၸၢႆးလၢတ်ႈဝႃႈ ၼႂ်းဝၼ်းၼၼ်ႉ မိူဝ်ႈၽွင်းၼၼ်ႉၶႃႈၼႃႇ မၼ်းၸၢႆးၼႆႉၵေႃႈ ႁေႃႈလူတ်ႉၶိူင်ႈ ဢဝ်တင်းလုၵ်ႈႁေ ဢဝ်မႃးသႂ်ႇဝႆႉ ၶဝ်ႁွင်ႉဝႃႈ ၽႃႈၸေး ၽႃႈလႃႇၸေးၼႆႉ။ မိူဝ်ႈၽွင်းတီႈႁေႃႈလူတ်ႉၶိူင်ႈမႃးယူႇၼၼ်ႉၼႆ လုၵ်ႈၼႆႉၵေႃႈ သမ်ႉလႆႈလုတ်ႈတူၵ်းလူင်းၵႂႃႇသေ ႁၢမ်ႈမီးၵႃးမႃးတၢင်းလင်လႄႈ ၵႃးၼႆႉၵေႃႈ မႃးၽႃႇသႂ်ႇၵေႃႉပဵၼ်လုၵ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၼၢင်းသၢဝ်ဢေႇၶႃႈ ၵူၼ်းဢၼ်ႁၼ်တႂ်ႈၼႃႈတႂ်ႈတႃၶႃႈၼေႃႈ ၵေႃႈလၢတ်ႈဝႃႈ လႆႈႁၼ်လူတ်ႉၶိူင်ႈႁေႃႈမႃးသေ ပေႃႈႁေလုၵ်ႈၼၼ်ႉၼႃႇၼေႃႈ လုၵ်ႈဢွၼ်ႇၼႆႉၵေႃႈ တေလႆႈဝႃႈ ယၢတ်ႇတူၵ်းလူတ်ႉၵႂႃႇသေ ၵမ်းၼႆႉၵေႃႈ မီးၵႃးမႃးတၢင်းလင် ယဝ်ႉၵေႃႈ မႃးယဵပ်ႇႁႂ်ႈလုၵ်ႈဢွၼ်ႇၼၼ်ႉ ႁဵတ်းၼႆ။ ပေႃးတူၺ်းတႄႉၵေႃႈ ပေႃႈလုၵ်ႈဢွၼ်ႇၼၼ်ႉ လႅပ်ႈတေမဝ်းဝႆႉၼႆၶႃႈဝႃႈၼႃႇ။ ဢၼ်ၼႆႉ ၼၢင်းသၢဝ်ဢေႇတႄႉၵေႃႈ လၢတ်ႈၸိူင်ႉၼင်ႇၼႆၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼႃႇ ၼင်ႇႁိုဝ်တေၸၢင်ႈပဵၼ် ၶေႃႈၾၢင်ႉတိူၼ်ထိုင်ပၼ်ၵူၼ်းတင်းၼမ်တင်းလၢႆၼၼ်ႉ ပီႈၼွင်ႉၶႃႈ တီႈလႆႈႁပ်ႉထွမ်ႇၶၢဝ်ႇငၢဝ်းၼႆႉယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ႁဵတ်းသင်ၼႆ ၽေးၵိုင်ႉၵၢင်ႉဢၼ်ဝႃႈၼႆႉ ပေႃးၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈၼေႃႈ။ လႄႈ မၢင်ၵေႃႉတီႈဢၼ်ၵႆႉဢဝ်လုၵ်ႈဢွၼ်ႇၸေးတၢင်းၼႃႈ ၸေးတၢင်းလင် ဢဝ်လုၵ်ႈဢွၼ်ႇၼင်ႈတၢင်းၼႃႈတၢင်းလင် ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈတိူဝ်းသတိၶႃႈၼေႃႈ။ ပႃးၸဵမ် လွင်ႈသႂ်ႇမၢၵ်ႇႁူဝ်ႁႄႉၽေးပၼ်လုၵ်ႈဢွၼ်ႇလႄႈ ၸိူင်ႉၼႆၵေႃႈ ႁၼ်ထိုင်ဝႃႈ ပဵၼ်လွင်ႈယႂ်ႇၼႃႇ ႁဵတ်းၼၼ်ၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။